ၶုၼ်သႃႇလႄႈၵဝ်ၶႃႈ တွၼ်ႈ 2။ ၶုၼ်သႃႇ ၵေႃႉဢၼ်ၵဝ်ၶႃႈႁူႉၸၵ်း။ ၸဝ်ႈၶုၼ်သႃႇ ဢမ်ႇၼၼ် တႆးၵမ်ႈၼမ် ႁွင်ႉမၼ်းဝႃႈ ၸဝ်ႈဢူႈၼႆႉ ၵိူတ်ႇႁၼ်ၼႃႈ တီႈဝၢၼ်ႈၽႃၽိုင်ႈ ဢိူင်ႇလွႆမေႃႇ ၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇ မိူဝ်ႈပီ 1934 ၾႅပ်ႇဝႃႇရီႇ 17 ဝၼ်း။ ၸိုဝ်ႈဢူႈ ၶုၼ်ဢၢႆႈ ၸိုဝ်ႈမႄႈ ၼၢင်းသႅင်ၸွမ်။ ၶိင်းၶဝ် ၶုၼ်ယီႈသႅင်ၼၼ်ႉ ပဵၼ်ၵိၼ်မိူင်း မဵဝ်းၸႃး လွႆမေႃႇ။ ဢူႈမႄႈသွင်ၸဝ်ႈ လူႉၵႂႃႇလႄႈ ၶိင်းၶဝ် ၶုၼ်ယီႈသႅင် လူလွမ်တူၺ်းထိုင် သင်ႇသွၼ်မႃး ၸဵမ်လဵၵ်ႉ။ ၸဵမ်မိူဝ်ႈၵေႃႉလဵၵ်ႉၼၼ်ႉ တၢမ်တူဝ်မၼ်း ယၢမ်ႈလႆႈႁၼ် သိုၵ်းၶႄႇၽိူၵ်ႇၶဝ် ပေႉၵိၼ်ၵူၼ်းဝၢၼ်ႈ လူလၢႆၵၢၼ်ႉၸၢၼ်ၼၢင်းယိင်းလႄႈ မၼ်းၸဵပ်းၸႂ်တေႃႇသိုၵ်းၶႄႇၽိူၵ်ႇၶဝ်တႄႉတႄႉ။ ၶုၼ်သႃႇၼႆႉ ၸၢပ်ႈၶိူဝ်းၶႄႇလႄႈ ၸိုဝ်ႈၶႄႇမၼ်းႁွင်ႉဝႃႈ ၸၢင်းသီႇၾူး ၼႆယဝ်ႉ။ ၸိုဝ်ႈထႆးမၼ်းသမ်ႉ ၸဝ်ႈပုၼ်းထႃးဝုၼ်း ဝႃႈၼႆ။ ၸဝ်ႈၶုၼ်သႃႇၼႆႉ ႁူမ်ႈႁိူၼ်းၵၼ်တင်း ၼၢင်းယွၼ်းသေ မီးလုၵ်ႈလၢင်းပႅတ်ႇၵေႃႉ ယိင်းသၢမ်ၵေႃႉ ၸၢႆးႁႃႈၵေႃႉ။ ၸိုဝ်ႈၶဝ်ၸမ်ႉ ၼိုင်ႈ ၼၢင်းလူင်၊ သွင် ၸၢမ်ႇမိူင်း၊ သၢမ် ၸၢမ်ႇႁိူင်း၊ သီႇ ၼၢင်းၵၢင်၊ ႁႃႈ ၸၢမ်ႇၸိုၼ်ႈ၊ ႁူၵ်း ၸၢမ်ႇမျၢတ်ႈ၊ ၸဵတ်း ၼၢင်းလဵၵ်ႉ၊ ပႅတ်ႇ ၸၢမ်ႇမျႃႉ။ မိူဝ်ႈပီ 1961 ၼၼ်ႉ ၽူႈၵွၼ်းတိူင်းသိုၵ်းပွတ်းဝၼ်းဢွၵ်ႇ ပၢၼ်ၶႂၢင်ႉလႄႈ ၸဝ်ႈၶုၼ်သႃႇ ဢွၼ်ႁူဝ်ႁႅင်းၵူၼ်း 40 သေ ၽွတ်ႈႁႅၼ်းတပ်ႉၵႃႇၵႂၢႆႇယေး လွႆမေႃႇ။ မိူဝ်ႈပီ 1963 ၼၼ်ႉ ၸၢင်းၶျူႉၶျွၼ်ႇႁိုဝ် ၸဝ်ႈၾႃႉလင်၊ လႅင်ႇၸူင်ယိင်းႁိုဝ် ၸဝ်ႈလႅင်းၸိုၼ်ႈ ၸိူဝ်းပဵၼ်သိုၵ်းၶႄႇၽိူၵ်ႇၼၼ်ႉ မႃးႁူမ်ႈတင်းၸုမ်းၸဝ်ႈၶုၼ်သႃႇ။ ၸဝ်ႈၾႃႉလင်ၼႆႉ ပဵၼ်ၸႃႇတိမိူင်းမၢၼ်ႇၸူးရီးယႃး ၼႂ်းမိူင်းၶႄႇ ၸွမ်သိုၵ်းၶႄႇၽိူၵ်ႇသေ ႁွတ်ႈမႃးမိူင်းတႆး ပိူဝ်ႈတႃႇတေႁဵတ်းလႆႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆသေ ၼႂ်းပီ 1964 ၼၼ်ႉ ၸဝ်ႈၶုၼ်သႃႇ ၽွတ်ႈႁႅၼ်းတပ်ႉသိုၵ်းတႆးႁူမ်ႈပွင်း SUA။ ၸဝ်ႈၾႃႉလင်တင်း ၸဝ်ႈလႅင်းၸိုၼ်ႈၶဝ်ၼႆႉ ၸွမ်းၸဝ်ႈၶုၼ်သႅင် ၵေႃႉပဵၼ်ဢဝ် ၸဝ်ႈၶုၼ်သႃႇသေ လူင်းမႃးလႅၼ်လိၼ်ၸပ်း မိူင်းထႆးဢွၼ်တၢင်းသုတ်း ပၵ်းသဝ်းတီႈဝၢၼ်ႈႁိၼ်တႅၵ်ႇ ၼႂ်းၸႄႈတွၼ်ႈၵဵင်းႁၢႆး ၵဵပ်းႁွမ်တွမ်ဢဵၼ်ႁႅင်းၵွင်ႈၵၢင်ႇၵူၼ်းသိုၵ်းလႆႈ တၢၼ်ႇတၢၼ်ႇယဝ်ႉ ၸင်ႇၶိုၼ်းမႄး ၽွတ်ႈႁႅၼ်းတပ်ႉသိုၵ်းတႆးႁူမ်ႈပွင်း ႁႂ်ႈထုၵ်ႇမႅၼ်ႈၸွမ်းပၵ်းၸွမ်းပိူင်။ မိူဝ်ႈၼၼ်ႉ ၸဝ်ႈၶုၼ်သႃႇ ပဵၼ်ႁူဝ်ပဝ်ႈ၊ ၶုၼ်ငူဝ်ႉႁိုဝ် ၸဝ်ႈသႅင်မိူင်း ပဵၼ်ၵႅမ်ႁူဝ်ပဝ်ႈ၊ ၸဝ်ႈၶုၼ်သႅင် ပဵၼ်တီႈၵိူဝ်းၵုမ်၊ ၸဝ်ႈသိုၵ်းလၢဝ်းႁိုဝ် မႃႇၸိူင်းဝႅၼ်ႇ ပဵၼ်ၽၢႆႇငိုၼ်းတွင်း၊ ၸဝ်ႈၵွင်းႁိုဝ် ယၢင်ႇႁူဝ်ႇယူႇ ပဵၼ်ၽၢႆႇသူၼ်းတုမ်၊ ၸဝ်ႈၾႃႉလင် ဢဝ်ပုၼ်ႈၽွၼ်းၵၢၼ်သိုၵ်း၊ ၸဝ်ႈလႅင်းၸိုၼ်ႈ ဢဝ်ပုၼ်ႈၽွၼ်းတႃႇၽိုၵ်းၽွၼ်ႉၵၢၼ်သိုၵ်း၊ ၸဝ်ႈသူးလၢႆးသမ်ႉ ဢဝ်ပုၼ်ႈၽွၼ်းၽၢႆႇၵၢၼ်မိူင်း။ ဝၢၼ်ႈႁိၼ်တႅၵ်ႇ ဢၼ် SUA တႄႇပၵ်းငဝ်ႈၸိုင်ႈၼၼ်ႉ မိူဝ်ႈၸဝ်ႉမီးလင်ႁိူၼ်းၸဵတ်းလင်ၵူၺ်း။ ၽွင်းမိူဝ်ႈၼၼ်ႉ ပဵၼ်ပၢၼ်ဢၼ်ၸွမ်သိုၵ်းလူင် ထၼွမ်းၵိတ်ႉ ၽွင်းငမ်းမိူင်းထႆး။ မိူဝ်ႈပၢၼ်ၼၼ်ႉ ၽၢႆႇမိူင်းထႆး မီးပေႃႇလသီႇ တႃႇတေႁပ်ႉသိုၵ်းလုၵ်ႉၽိုၼ်ႉၶဝ် ဝႆႉပဵၼ်လႅၼ်ၶၼ်ႈ ၼႂ်းၵႄႈမိူင်းထႆးတင်းမိူင်းမၢၼ်ႈ။ ယွၼ်ႉၼႆလႄႈ SUA ၵေႃႈ တူင်ႉၼိုင်လႆႈလွတ်ႈလႅဝ်းထၢင်ႇႁၢင်ႈသေ ဢဵၼ်ႁႅင်းယႂ်ႇမၢၵ်ႈမႃး။ မိူဝ်ႈပီ 1967 ၼႂ်းလိူၼ်ၸူႇလၢႆႇ သိုၵ်း SUA ၸဝ်ႈၶုၼ်သႃႇ ဢဝ်ႁူမ်ႇလူမ်ႈပၼ်သေ တေႃႉသူင်ႇပၼ် မႃႉလႃး တၢင်ႇယႃႈၽိၼ်ႇ တၢင်းမိူင်းဝႃႉလႄႈ မိူင်းၵူဝ်းၵၢင်ႉလူင်းမႃး တေႃႇပေႃးထိုင် ဝၢၼ်ႈၵွမ်ႉ မိူင်းလၢဝ်းၼၼ်ႉ ၶၢဝ်းတၢင်းမီး 200 ပၢႆလၵ်း၊ ယႃႈၽိၼ်ႇတင်းသဵင်ႈမီး 16 တူၼ်း၊ လႆႈတၢင်ႇမႃးၼိူဝ်မႃႉလႃး 300 တူဝ်၊ သၢႆမႃႉလႃး တၢင်ႇဢိၵ်ႇပႃး ၵူၼ်းသိုၵ်းႁူမ်ႇလူမ်ႈၼႆႉ ယၢဝ်းမွၵ်ႈ 1 လၵ်း။ ဢဵၼ်ႁႅင်းၵူၼ်းသိုၵ်းႁူမ်ႇလူမ်ႈၼႆႉ ပႃးမွၵ်ႈ 800 သေ မိူဝ်ႈၸူႇလၢႆႇ 29 ဝၼ်းၼၼ်ႉ ၶၢမ်ႈၼမ်ႉၶွင်သေ ႁွတ်ႈဝၢၼ်ႈၵွမ်ႉ ၽၢႆႇမိူင်းလၢဝ်း။ သိုၵ်းၶႄႇၽိူၵ်ႇ ဢၼ်လမ်းမႃးၸွမ်းတၢင်းလင်ၼႆႉ ၶဝ်ႈလူမ်ႇတပ်ႉသိုၵ်းတႆးႁူမ်ႈပွင်း SUA တီႈဝၢၼ်ႈၵွမ်ႉ။ သိုၵ်းၶႄႇၽိူၵ်ႇ တပ်ႉငဝ်ႈသိုၵ်းမၢႆ 3 တင်းမၢႆ 9 ႁူမ်ႈၵၼ်ဢဵၼ်ႁႅင်းသိုၵ်း မွၵ်ႈ 1000 ၼၼ်ႉ ၵႅတ်ႇလွမ်ႉသိုၵ်းတႆးသေ ယိုဝ်းပႃးၶိူင်ႈလူင်ၸိူဝ်းၼႆႉ။ ၽၢႆႇပႃႈၼႃႈၼမ်ႉၼႆႉ သိုၵ်းၶႄႇၽိူၵ်ႇ ၵႅတ်ႇလွမ်ႉဝႆႉ မိူၼ်ႁၢင်ႈပႃႉယဝ်ႉလႄႈ ၽၢႆႇလင်သိုၵ်းတႆး SUA မီးၼမ်ႉၶွင်ၵူၺ်းလႄႈ ၵႃႈလႆႈႁပ်ႉတိုၵ်းၶိုၼ်း ႁဝ်ႉႁဝ်ႉႁႅင်းႁႅင်း။ မိူဝ်ႈၼၼ်ႉ တပ်ႉသိုၵ်းမိူင်းလၢဝ်း ပွႆႇမႃးတပ်ႉၵွင်လူင်ၸွင်ႈသေ မႃးၵႅတ်ႇလွမ်ႉဝႆႉတင်းသွင်ၸုမ်း။ ၽၢႆႇတၢင်းၸၢၼ်း တပ်ႉၵၢင်ႁၢဝ်မိူင်းလၢဝ်း ပွႆႇမႃးၶိူင်ႈမိၼ် ႁူၵ်းလမ်းသေ မႃးပွႆႇမၢၵ်ႇတူၵ်းသႂ်ႇ ၼိူဝ်သိုၵ်းၶႄႇၽိူၵ်ႇလႄႈ သိုၵ်းတႆး SUA ဢမ်ႇထၢတ်ႇဢမ်ႇဝၢႆး။ ပၢင်တိုၵ်းၼၼ်ႉ ႁိုင် 3 ဝၼ်း 3 ၶိုၼ်း။ ဝၼ်းထီႉ 29 7 လိူၼ် 1967 တေႃႇထိုင် ဝၼ်းထီႉ 1 8 လိူၼ် 1967 သေ ၽၢႆႇသိုၵ်းတႆး SUA သိုၵ်းၶႄႇၽိူၵ်ႇ KMT တင်းသွင်ၽၢႆႇ မၢတ်ႇၸဵပ်းလူႉတၢႆတင်းၼမ်။ သိုၵ်းတႆး SUA လႆႈၶီႇႁိူဝ်း ဝၢႆႈပေႉၶၢမ်ႈၼမ်ႉၶွင်သေ ထွႆၶဝ်ႈၼႂ်းမိူင်းတႆးၶိုၼ်း။ သိုၵ်းၶႄႇၽိူၵ်ႇတႄႉ ထွႆၶဝ်ႈၵႂႃႇၼႂ်းမိူင်းထႆးပွတ်းႁွင်ႇ ၶိုၼ်းၵႂႃႇပၵ်းဝႆႉယူႇတီႈ မႄႈၸလွင်း လႄႈ ထမ်ႈငွမ်ႉ ၸိူဝ်းၼၼ်ႉ။ ပၢင်တိုၵ်းၼၼ်ႉ လိုဝ်းလင်လုမ်ႈၾႃႉဝႃႈ ပဵၼ်ပၢင်တိုၵ်းယႃႈၽိၼ်ႇ တီႈသၢမ်ၸဵင်ႇၶမ်း ၼႆယဝ်ႉ။ မိူဝ်ႈပီ 1969 ၼၼ်ႉ ၽၢႆႇလူင်ပွင်ၸိုင်ႈ ၵၢဝ်ႇႁႃဝႃႈ ၵပ်းသိုပ်ႇၵၼ်တင်းတပ်ႉသိုၵ်းၸိုင်ႈတႆး SSA ၼႆသေ တီႉၵမ်ဢဝ်ၸဝ်ႈၶုၼ်သႃႇ။ ၵူၺ်းၵႃႈ ၸဝ်ႈၽႃႉလင် တၢင်တူဝ်ၸဝ်ႈၶုၼ်သႃႇသေ သိုပ်ႇဢွၼ်ႁူဝ် SUA တူင်ႉၼိုင်ဝႆႉ။ မိူဝ်ႈပီ 1973 ၼၼ်ႉ ၸဝ်ႈၽႃႉလင် ၽႅၼ်ၵၢၼ်တီႉၵမ်ၶူးမေႃယႃ မိူင်းရတ်ႉသျႃးသွင်ၵေႃႉ ဢၼ်မႃးႁၢပ်ႇၵၢၼ်တီႈႁူင်းယႃလူင် ၸဝ်ႈၸမ်ႇထုၼ်း တီႈဝဵင်းတူၼ်ႈတီး ပိူဝ်ႈတႃႇလႅၵ်ႈဢဝ်တၢင်းတူဝ်ၸဝ်ႈၶုၼ်သႃႇ။ ၶျႃႇလီႇ ပဵၼ်ၵေႃႉဢၼ်လႆႈၵုမ်းၵမ် တႃႇၵႂႃႇတီႉၵမ်မႃး။ ၸၢႆးၼုမ်ႇၵႅဝ်ႈသမ်ႉ လႆႈၵႂႃႇလဵပ်ႈႁဵၼ်းပႂ်ႉတူၺ်း လွင်ႈၵႂႃႇလွင်ႈမႃး ၶူးမေႃယႃ ရတ်ႉသျႃးသွင်ၵေႃႉၼၼ်ႉ ၵူႈမိုဝ်ႉၵူႈဝၼ်း။ ၽိူဝ်ႇလႆႈႁူႉတႅတ်ႈၼႅတ်ႈယဝ်ႉ တီႉၵမ်ဢဝ်ၶူးမေႃယႃရတ်ႉသျႃးသွင်ၵေႃႉယဝ်ႉ တၢင်ႇၵႃးဢွၼ်မႃး။ သိုၵ်းမၢၼ်ႈသမ်ႉ လၢမ်းမႃးၸွမ်းၵမ်းလဵဝ်လႄႈ လႆႈပၢႆႈမႃးထိုင် တၢင်းလႅၼ်လိၼ်မိူင်းထႆး။ ၼင်ႇႁိုဝ်သိုၵ်းမၢၼ်ႈတေပိူင်ႈတၢင်း လႆႈၸႂ်ႉသိုၵ်းတႆးသွင်ၵေႃႉ ဢၼ်တူဝ်ၶိူင်ႇ ႁူဝ်ႁွၵ်ႇၽိဝ်ၼင်ၶၢဝ်ၼၼ်ႉ ၶီႇမႃႉသေ ၵႂႃႇတၢင်ႇတၢင်း။ ဝၢႆးလင်ထိုင်လႅၼ်လိၼ်မိူင်းထႆးယဝ်ႉ တုၵ်းယွၼ်းလူင်ပွင်ၸိုင်ႈထႆး လႅၼ်ႈၵၢင်ပၼ်သေ တုၵ်းယွၼ်းႁႂ်ႈပွႆႇပၼ်ၸဝ်ႈၶုၼ်သႃႇ။ မိူဝ်ႈပီ 1974 ၾႅပ်ႇဝႃႇရီႇ 7 ဝၼ်း ဝၼ်းမိူင်းတႆးၼၼ်ႉ လူင်ပွင်ၸိုင်ႈမိူင်းမၢၼ်ႈ ၶိုၼ်းလူတ်းတူတ်ႈတၢမ်ႇသေ ပွႆႇပၼ်ၸဝ်ႈၶုၼ်သႃႇ။ ၽိူဝ်ႇလုၵ်ႉတီႈႁူင်းၶွၵ်ႈဝဵင်းလိူဝ်ႇ လွတ်ႈမႃးယဝ်ႉ ၽူႈၸွပ်ႇၶၢဝ်ႇၽၢႆႇလင်လူင်ပွင်ၸိုင်ႈ ပၵ်းတႃတူၺ်းၸွမ်းဝႆႉတႃႇသေႇလႄႈ လႆႈႁဵတ်းၵႅင်ႈယူႇတီႈဝဵင်းလိူဝ်ႇ တၢင်းတႃႈၵုင်ႈ ၸိူင်ႉၼင်ႇၵူၼ်းသူင်မိုဝ်ႉတၢင်းၵျေႃႇ ၽလေးပွႆးသေၵွၼ်ႇ။ ဝၢႆးလင်ၼၼ်ႉ ဢွၼ်လုၵ်ႈၼွင်ႉမၼ်းသေ လုၵ်ႉတီႈဝဵင်းလိူဝ်ႇ ၶိုၼ်ႈမႃးတၢင်းလႃႈသဵဝ်ႈ ယဝ်ႉၵေႃႈ ယိူင်းဢၢၼ်းတႃႇသိုပ်ႇႁဵတ်းၵၢၼ်ၸိူဝ်ႉၸၢတ်ႈ တင်းလုၵ်ႈၼွင်ႉမၼ်း ၸိူဝ်းမီးသၸ်ႉၸႃႇတေႃႇမၼ်းၸဝ်ႈၼႆၸိုင် လူင်းမႃးတၢင်းလႅၼ်လိၼ်မိူင်းထႆး။ မိူဝ်ႈမၼ်းၸဝ်ႈယူႇသဝ်းတီႈမိူင်းမၢၼ်ႈ ၸူဝ်ႈၵႅပ်ႉၼၼ်ႉ ၸဝ်ႈၶုၼ်သႃႇ တႄႇၼႃႈႁိူၼ်းၵိုၵ်းၵၼ်တင်း တေႃႇဢူး ၵေႃႉပဵၼ်ၼၢႆးသထေး တၢင်းဝဵင်းမႃႇရိတ်ႉၼၼ်ႉၵွၼ်ႇ။ မိူဝ်ႈၵဝ်ၶႃႈလိူၵ်ႈဢမ်ႇလႄႇ လႆႈထူပ်းၵၼ်တင်း မႃႇၸၼ်ႇတႃႇ ၵေႃႉပဵၼ်လုၵ်ႈယိင်းဢွၵ်ႇ တေႃႇတူးၼၼ်ႉ မႃႇၸၼ်ႇတႃႇလၢတ်ႈၼႄဝႃႈ ပႃႇပႃးၶုၼ်သႃႇၼႆႉ ၸႂ်လီတႄႉတႄႉ တေႃႇထိုင်မိူဝ်ႈလဵဝ်ၵေႃႈ တိုၵ်ႉႁၵ်ႉပႃႇပႃးယူႇ ၼႆသေ လၢတ်ႈၼႄၵဝ်ၶႃႈ လွင်ႈဢူႈၶဝ်မိူဝ်ႈၼၼ်ႉ။ ဝၢႆးလင်ၸဝ်ႈၶုၼ်သႃႇ ႁွတ်ႈမႃးၶိုၼ်းတီႈဝၢၼ်ႈႁိၼ်တႅၵ်ႇယဝ်ႉ မိူဝ်ႈပီ 1977 ၼႂ်းလိူၼ်ဢေႇပရႄႇ မၼ်းဢဝ်ၽႅၼ်ၵၢၼ်ၽဵဝ်ႈမူၺ်ႉယႃႈၽိၼ်ႇ ၶၢဝ်းတၢင်း 6 ပီ ပၼ်တီႈ လႅတ်ႉသတႃႇဝုပ်ႉ ၽူႈတႅၼ်းၽွင်းမိူင်းဢမေႇရိၵၢၼ်ႇ ႁႂ်ႈမိူဝ်းတၢင်ႇၼႄ တီႈလူင်ပွင်ၸိုင်ႈဢမေႇရိၵၢၼ်ႇလႄႈ တင်းလုမ်ႈၾႃႉ သူၼ်ၸႂ်ပၵ်းတႃတူၺ်းမႃး။ ထိုင်မိူဝ်ႈပီ 1980 ၼႃႈႁိူၼ်းၵူၼ်းသိုၵ်း ဢိၵ်ႇတင်းၵူၼ်းဝၢၼ်ႈ ၶၢႆႉမႃးယူႇသဝ်းတီႈႁိၼ်တႅၵ်ႇ ၼမ်မႃးတိၵ်းတိၵ်းလႄႈ ထိုင်တီႈမီးမႃး လင်ႁိူၼ်းမွၵ်ႈ 400။ ၸဝ်ႈၶုၼ်သႃႇၵေႃႈ လႆႈၸတ်းၵၢၼ်ၵုမ်းထိင်း ဝၢၼ်ႈႁိၼ်တႅၵ်ႇလီငၢမ်း။ မိူဝ်ႈဝၼ်းထီႉ 21၊ 1 လိူၼ် 1982 ၼၼ်ႉတႄႉ ယွၼ်ႉပိူဝ်ႈလူင်ပွင်ၸိုင်ႈဢမေႇရိၵၢၼ်ႇ ပၼ်ႁႅင်းဢီးလႄႈ တပ်ႉပႂ်ႉလႅၼ်လိၼ်မိူင်းထႆး မၢႆ 6 ဢဵၼ်ႁႅင်း 800 ပၢႆ ၶဝ်ႈလူမ်ႈဝၢၼ်ႈႁိၼ်တႅၵ်ႇ။ ယွၼ်ႉပိူဝ်ႈလႆႈၶၢဝ်ႇလူင်ႈၼႃႈလႄႈ ၸဝ်ႈၶုၼ်သႃႇတင်းသိုၵ်း SUA ၶဝ် တၼ်းလႆႈငိူင်ႉထွႆၵႂႃႇသေတႃႉ ၸဝ်ႈၽႃႉလင်တႄႉ ဢွၼ်ႁူဝ်ၸုမ်းႁူမ်ႇလူမ်ႈသေ ႁပ်ႉတိုၵ်းၵၼ်တင်း တပ်ႉပႂ်ႉလႅၼ်လိၼ်မိူင်းထႆးၶဝ်။ ဝၢႆးလင်ၼၼ်ႉ တပ်ႉသိုၵ်းတႆးႁူမ်ႈပွင်း SUA ၵေႃႈ လႆႈထွႆဢွၵ်ႇႁိၼ်တႅၵ်ႇ ၽၢႆႇမိူင်းထႆးသေ ၶၢႆႉမႃးပၵ်းသဝ်းလႅၼ်လိၼ်မိူင်းၵူဝ်း မိူင်းၵၢၼ်းလႄႈ လွႆလၢင်း ၸိူဝ်းဢၼ်မီးၸမ်ၵၼ်တင်းလႅၼ်လိၼ်မိူင်းထႆး မိူင်းမၢၼ်ႈယဝ်ႉ ဢဵၼ်ႁႅင်းၸင်ႇယႂ်ႇၶိုၼ်ႈမႃးထႅင်ႈ။ မိူဝ်ႈပီ 1984 ၼၼ်ႉ ၸဝ်ႈၶုၼ်သႃႇ ၽႅၼ်ၵၢၼ်ၸႂ်ႉလုၵ်ႈၼွင်ႉၵူၼ်းၸမ်ၸႂ်မၼ်း ၵႂႃႇပွႆႇမၢၵ်ႇယႃႉပႅတ်ႈႁိူၼ်းၸွမ်သိုၵ်းလူင်လီႇ ၽၢႆႇၶႄႇၽိူၵ်ႇ KMT ဢၼ်မီးတီႈၵဵင်းမႂ်ႇ ဢဝ်မၢၵ်ႇတႅၵ်ႇတၢႆးၼႃႇမႆႉ 500 ၵီႇလူဝ်ႇၵရႅမ်ႇ တၢင်ႇၼိူဝ်ၵႃးသေ ၵႂႃႇပွႆႇတႅၵ်ႇပႅတ်ႈလႄႈ ထိုင်တီႈပဵၼ်ၵႂႃႇလုၵ်း လိၼ်ဢၼ်လိုၵ်ႉမွၵ်ႈ 4 ထတ်း လင်ႁိူၼ်း 40 ပၢႆ ႁိမ်းႁွမ်း 50 မီႇတႃႇၼၼ်ႉၵေႃႈ လူႉလႅဝ်ၵႂႃႇပႅတ်ႈ။ ၸွမ်သိုၵ်းလူင်လီႇတႃႇတႄႉ လွတ်ႈပူၼ်ႉၽေးသေ ဢမ်ႇတၼ်းပဵၼ်သင်။ ဝၢႆးသေ 1984 တႄႉ ၸဝ်ႈၶုၼ်သႃႇ ဢွၵ်ႇသေမိူင်းၵၢၼ်း ၶၢႆႉၵႂႃႇယူႇတၢင်းငဝ်ႈငုၼ်းၵုမ်းၵမ်ၵၢၼ်သိုၵ်း တီႈလွႆလၢင်း ဢၼ်ၸဝ်ႈၽႃႉလင်ယူႇဝႆႉၼၼ်ႉ။ ယဝ်ႉၵေႃႈ တိူင်ႇပၢင်ႇၵၼ်တင်းၸဝ်ႈၽႃႉလင်သေ ၽႅၼ်ၵၢၼ်တႃႇတေတိုၵ်း ႁူႉပႅတ်ႈ သိုၵ်းၶႄႇၽိူၵ်ႇ ၸိူဝ်းမီးၸွမ်းလႅၼ်လိၼ်ဝႆႉၼၼ်ႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိုင်ၵႂႃႇၶၢဝ်းတၢင်းလိူၼ်ပၢႆ။ ၽၢႆႇၸဝ်ႈၶုၼ်သႃႇ ယိုတ်းလႆႈတပ်ႉၶႄႇၽိူၵ်ႇ ဢၼ်မီးတီႈသၢင်ႇၵလၢၼ်ႇ၊ တပ်ႉၶၢႆးလူင်၊ တပ်ႉမႄႈဢေႃႈ၊ ၵွင်းလွႆလၵ်းတႅင်ႇ ဢၼ်မီးႁိမ်းပဵင်းလူင်၊ တပ်ႉၵွင်းယၢင်ႇ၊ လွႆႁူဝ်မႃႉ ဢိၵ်ႇတင်း လွႆႁိမ်းႁွမ်း ႁူဝ်မိူင်းၸိူဝ်းၼၼ်ႉ။ မိူဝ်ႈၼၼ်ႉ ၶႄႇၽိူၵ်ႇၵေႃႈ လႆႈထွႆဢွၵ်ႇမိူင်းတႆးၵႂႃႇတင်းသဵင်ႈ။ ၼႆႉပဵၼ်ပိုၼ်း SUA ၸဝ်ႈၶုၼ်သႃႇဢွၼ်ႁူဝ် ဢၼ်တိုၵ်းတေႃးႁေႃႈႁူႉပႅတ်ႈ သိုၵ်းၶႄႇၽိူၵ်ႇ KMT ဢၼ်မႃးပၵ်းသဝ်းဝႆႉၼႂ်းမိူင်းတႆး ၸဵမ်မိူဝ်ႈၶဝ်ၵၼ်ႉၶွမ်ႇမိဝ်ႇၼိတ်ႉၶဝ်မႃးၼၼ်ႉယဝ်ႉ။ မိူဝ်ႈပီ 1984 တပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA ဢၼ်ၸဝ်ႈၵွၼ်းၸိူင်းဢွၼ်ႁူဝ်လႄႈ တပ်ႉသိုၵ်းၸိုင်ႈတႆး SSA ပွတ်းၸၢၼ်း ဢၼ်ၸဝ်ႈၸမ်မႂ်ႇဢွၼ်ႁူဝ်ဝႆႉၸိူဝ်းၼႆႉ ၽွမ်ႉႁူမ်ႈၵၼ်သေ ၽွတ်ႈတင်ႈ ၶွင်ႇသီႇလုၵ်ႉၽိုၼ်ႉၸိုင်ႈတႆး TRC။ ဝၢႆးၼၼ်ႉ ၶွင်ႇသီႇလုၵ်ႉၽိုၼ်ႉၸိုင်ႈတႆးလႄႈ တပ်ႉသိုၵ်းတႆးႁူမ်ႈပွင်း SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ် ႁူမ်ႈပွင်းၵၼ်ထႅင်ႈသေ ၶၢႆႉမႃးပၵ်းငဝ်ႈၸိုင်ႈ တပ်ႉသိုၵ်းမိူင်းတႆး MTA တီႈႁူဝ်မိူင်း ၼႂ်းၸႄႈတွၼ်ႈလၢင်းၶိူဝ်း မိူဝ်ႈလဵဝ်ၼႆႉယဝ်ႉ။ မိူဝ်ႈပီ 1990 လူင်ပွင်ၸိုင်ႈဢမေႇရိၵၢၼ်ႇ ပိုၼ်ၽၢဝ်ႇၸဝ်ႈၶုၼ်သႃႇ ပဵၼ်ၵူၼ်းၽိတ်းၽိင်ႈ ၵဵဝ်ႇၵပ်းယႃႈမဝ်းၵမ်ၼႆသေ ဢွၵ်ႇၵႃႈႁူဝ် သင်တီႉၵမ်လႆႈ ၶုၼ်ႁေႃၶမ်းယႃႈၽိၼ်ႇၶုၼ်သႃႇ တေပၼ်သူးငိုၼ်းဢမေႇရိၵၢၼ်ႇ တေႃႇလႃႇ 2 လၢၼ်ႉၼႆယဝ်ႉ။ မိူဝ်ႈပီ 1991 ၸဝ်ႈၵွၼ်းၸိူင်း ပဵၼ်မႃးႁူဝ်ပဝ်ႈၶွင်ႇသီႇလုၵ်ႉၽိုၼ်ႉၸိုင်ႈတႆး SSRC သေ ၸဝ်ႈၶုၼ်သႃႇ ပဵၼ်မႃးၸွမ်ပွင်သိုၵ်း၊ ၸဝ်ႈၵၢၼ်းၸဵတ်းလႄႈ ၸဝ်ႈၽႃႉလင် ဢဝ်ပုၼ်ႈၽွၼ်းၽၢႆႇၵၢၼ်သိုၵ်း။ တီႈၵေႃႇမတီႇတၢင်တူဝ်ၵူၼ်းမိူင်းၸိုင်ႈတႆး SSPRC ၼၼ်ႉတႄႉ ၸဝ်ႈလုင်းတေဝိင်ႇ ပဵၼ်မႃးႁူဝ်ပဝ်ႈ။ ၸဝ်ႈလုင်းတေဝိင်ႇၼႆႉ ပဵၼ်ႁူဝ်ၼႃႈၵၢၼ်လုၵ်ႉၽိုၼ်ႉ ၸဵမ်မိူဝ်ႈပၢၼ်ၸဝ်ႈ ပၢၼ်လဵဝ်ၵၼ်တင်း ၸဝ်ႈၼွႆႉ ၸဝ်ႈငႃးၶမ်း ၸဝ်ႈပူဝ်ႇမွင်ႇၶဝ်ၸိူဝ်းၼၼ်ႉ။ မိူဝ်ႈပီ 1993 တီႇသႅမ်ႇပႃႇ 12 ဝၼ်းၼၼ်ႉ ၽွတ်ႈႁႅၼ်းလုမ်းတႅၼ်းၽွင်းၸိုင်ႈတႆး ဢၼ်ပႃးလုၵ်ႈၸုမ်း 35 ၵေႃႉသေ ယုၵ်ႉတၢင်ႇၸဝ်ႈၶုၼ်သႃႇ ပဵၼ်ၸွမ်ၸိုင်ႈယဝ်ႉ ပိုၼ်ၽၢဝ်ႇမိူင်းတႆးၵွၼ်းၶေႃ ႁႂ်ႈလုမ်ႈၾႃႉႁူႉငိၼ်းၸွမ်း။ ပွႆးလူင်းပၢင်ၽိုၵ်းၵၢၼ်သိုၵ်းၼႆၵေႃႈ ၸတ်းႁဵတ်းၵူႈပီပီ တေႃႇထိုင် ၸုပ်ႈ 27 သေ မီးၵူၼ်းမိူင်းၵမ်ႉထႅမ်ၸွမ်း တင်းၼမ်တင်းလၢႆယဝ်ႉ။ မိူဝ်ႈပီ 1994 ပီႇတႃႇပုၼ်း ၵေႃႉပဵၼ်ၽူႈၵိူဝ်းၵုမ် ၽၢႆႇယႃႈမဝ်းၵမ် တီႈၸွမ်ၸိုင်ႈဢမေႇရိၵၢၼ်ႇ ၵျိမ်ႇမီႇၵႃႇတႃႇ မႃးႁွတ်ႈထိုင်ငဝ်ႈၸိုင်ႈႁူဝ်မိူင်းသေ တိုၵ်းသူၼ်းဝႃႈ ၼင်ႇႁိုဝ်ၸိုဝ်ႈသဵင်ယႃႈမဝ်းၵမ် တေမွတ်ႇႁၢႆၵႂႃႇၼၼ်ႉ ၸဝ်ႈၶုၼ်သႃႇ ထုၵ်ႇလီတိုၵ်းတေႃး ၼႄလူင်ပွင်ၸိုင်ႈမၢၼ်ႈ ပုတ်းပုတ်းၶၢတ်ႇၶၢတ်ႇ။ ပေႃးၼၼ် ၸင်ႇၵူႈမိူင်းမိူင်းၵေႃႈ တေၵမ်ႉထႅမ်ႁၼ်လီၸွမ်းၼႆယဝ်ႉ။ ၼင်ႇႁိုဝ် မိူင်းဝၼ်းတူၵ်းၶဝ် တေၵမ်ႉထႅမ်ႁၼ်လီၸွမ်းမႃးၼၼ်ႉ ၸဝ်ႈၶုၼ်သႃႇ ပၼ်ပုၼ်ႈၽွၼ်း တီႈၸၢႆးၶုၼ်ၾႃႉ တင်းၸၢႆးပၢၼ်းသႅင် သွင်ၵေႃႉ ဢၼ်ယူႇတီႈမိူင်းဢမေႇရိၵၢၼ်ႇၼၼ်ႉ ႁႂ်ႈပဵၼ်ၽူႈၵပ်းသၢၼ်သေ ပိုတ်ႇလုမ်းဝႆႉတီႈဝဵင်းလူင် ဝႃႇသျိင်ႇတၼ်ႇ DC မိူင်းဢမေႇရိၵၢၼ်ႇ။ ၶႃသွင်ၵေႃႉၵေႃႈ လီယွင်ႈယေႃးၼမ်ႉၸႂ်ၶဝ်တႄႉတႄႉၼင်ႇၵဝ်ႇ။ လုၵ်ႉတီႈမိူင်းဢမေႇရိၵၢၼ်ႇသေ ဢမ်ႇၵူဝ်ဢမ်ႇႁႄ ၶိုၼ်ႈမႃးထိုင်ငဝ်ႈၸိုင်ႈႁူဝ်မိူင်း လဵပ်ႈႁဵၼ်းတူၺ်းငဝ်းလၢႆးယဝ်ႉ ၸင်ႇႁပ်ႉဢဝ်ပုၼ်ႈၽွၼ်းၸွႆႈထႅမ် တင်းတူဝ်တင်းၸႂ်ယဝ်ႉ။ ၸဝ်ႈၶုၼ်သႃႇၵေႃႈ ႁူမ်ၸူမ်းႁပ်ႉတွၼ်ႈၶႃသွင်ၵေႃႉ ပႃးတင်းၸဝ်ႈၽႃႉလင် ႁပ်ႉၵိၼ်ၶဝ်ႈႁူမ်ႈမူႇၵၼ် ဢုပ်ႇၵၼ်တႃႇၼႃႈၵၢၼ်မိူင်းမိူဝ်းၼႃႈ။ မိူဝ်ႈၼၼ်ႉ ၸၢႆးပၢၼ်းသႅင် တိုၵ်ႉႁဵတ်းၵၢၼ် ႁွင်ႈၵၢၼ်ၽႄတႂ်ႈလုမ်း ၸၢတ်ႈၸိုင်ႈလုမ်ႈၾႃႉ UN။ ၸၢႆးၶုၼ်ၾႃႉတႄႉ ပဵၼ်ပေႃႈလဵင်ႉႁပ်ႉၸၢင်ႈ ၵၢၼ်ၵေႃႇသၢင်ႈ တီႈဝဵင်းဝႃႇသျိင်ႇတၼ်ႇ DC။ မၼ်းၵႆႉဝူတ်ႈၼႄၶႅၼ်မၼ်း ဢၼ်သၢမ်းဝႆႉလၢႆးၸိူဝ်းၼၼ်ႉ ၸႂ်ႉၵိၼ်ႁႅင်းၵၢၼ်ၵူၼ်းလမ် ၵူၼ်းၸၢဝ်းသပဵၼ်ႇၶဝ် တီႈမိူင်းဢမေႇရိၵၢၼ်ႇၶဝ်။ မိူဝ်ႈမူၼ်ႉမႄးလုမ်းၽွင်းတၢင်မိူင်းမၢၼ်ႈ တီႈဝႃႇသျိင်ႇတၼ်ႇ DC မိူင်းဢမေႇရိၵၢၼ်ႇၵေႃႈ ၸၢႆးၶုၼ်ၾႃႉ လႆႈႁပ်ႉၸၢင်ႈၵႂႃႇမႄးပၼ်လႄႈ မၼ်းၶဝ်ႈဢွၵ်ႇလႆႈၵူႈၽၢႆႇၽၢႆႇၼင်ႇၵဝ်ႇ။ လႆႈႁူႉဝႃႈ ၸၢႆးၶုၼ်ၾႃႉ ပဵၼ်လုၵ်ႈပီႈလုၵ်ႈၼွင်ႉဢွၵ်ႇၸွမ်း ၸဝ်ႈသိုၵ်းၸၢမ်ႇမိူင်း ဢၼ်ထုၵ်ႇယိုဝ်းတၢႆၼႂ်းမိူင်းထႆး ဢမ်ႇႁူႉဝႃႈပဵၼ်ၽီမိုဝ်းၽႂ်။ မိူဝ်ႈပီ 1994 လိူၼ်မေႇ တပ်ႉသိုၵ်းမိူင်းတႆး MTA ၶဝ်ႈတိုၵ်းတပ်ႉသိုၵ်းမၢၼ်ႈ ဢၼ်ပၵ်းဝႆႉတီႈမိူင်းၵျွတ်ႈ ႁၢဝ်ႈႁၢဝ်ႈႁႅင်းႁႅင်း။ ထိုင်တီႈၽၢႆႇသိုၵ်းမၢၼ်ႈ လႆႈၸႂ်ႉၶိူင်ႈမိၼ်မႃးၸွႆႈယိုဝ်း။ မိူဝ်ႈပၢင်တိုၵ်းလွႆမၢၵ်ႇႁိၼ်ၵွင် မိူင်းၵျွတ်ႈၼၼ်ႉ ၽူႈၵွၼ်းတပ်ႉ MTA ၸဝ်ႈယွတ်ႈသိုၵ်း လႆႈဢဝ်ပုၼ်ႈၽွၼ်း လေႃႇၶိုၼ်ႈတိုၵ်းတပ်ႉမၢၼ်ႈ တေႃႇထိုင်ႁုပ်ႈသိမ်းလႆႈတပ်ႉမၢၼ်ႈလႄႈ ၼမ်ႉၵတ်ႉပၢႆးတိုၵ်း ၸိုဝ်ႈသဵင်ၸဝ်ႈယွတ်ႈသိုၵ်းၵေႃႈ လိုဝ်းလင်ၶိုၼ်ႈမႃး။ ဝၢႆးလင်ပၢင်တိုၵ်းမိူင်းၵျွတ်ႈယဝ်ႉ ပီႇတႃႇပုၼ်း ႁွင်ႉဢဝ်ၸဝ်ႈၶိုၼ်းသႂ် တင်းပီႈသႅင်ၸိုၼ်ႈ ၽူႈမီးပုၼ်ႈၽွၼ်းငဝ်ႈၸိုင်ႈတပ်ႉသိုၵ်းမိူင်းတႆး တီႈႁူဝ်မိူင်း ၵႂႃႇထိုင်မိူင်းဢမေႇရိၵၢၼ်ႇသေ ႁူဝ်း ႁူပ်ႉထူပ်းပၼ်တင်းၽူႈယႂ်ႇ ၼႂ်းလူင်ပွင်ၸိုင်ႈဢမေႇရိၵၢၼ်ႇၶဝ်လႄႈ လႆႈဢုပ်ႇဢူဝ်းၵၼ်မႃးၽွင်ႈ။ မိူဝ်ႈၼႂ်းပီ 1995 တပ်ႉသိုၵ်းမိူင်းတႆး တိုၵ်ႉမႄးၶႂၵ်ႈပိုၼ်ႉတီႈ ၶဝ်ႈထိုင်မိူင်းတႆးပွတ်းဢွၵ်ႇ တင်းပွတ်းႁွင်ႇၼၼ်ႉ ယွၼ်ႉပိူဝ်ႈဝႃႈ မီးလွင်ႈၸႅၵ်ႇၽႄၸၢဝ်းၶိူဝ်းတႆးလႄႈၶႄႇၼႆသေ ၸဝ်ႈၵၢၼ်းယွတ်ႈ ၽူႈၵွၼ်းပၢႆးမိူင်း တပ်ႉၸုမ်း 16 ဢွၼ်ႁႅင်းသိုၵ်း 200 ပၢႆသေ ၽၢတ်ႇဢွၵ်ႇတပ်ႉသိုၵ်းမိူင်းတႆး MTA။ မိူဝ်ႈ 1995 လိူၼ်ၸုၼ်ႇ 6 ဝၼ်း။ ဝၢႆးလင်ၼၼ်ႉ ၸုမ်းၸဝ်ႈၵၢၼ်းယွတ်ႈၶဝ် ၽွတ်ႈတင်ႈဝႃႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ၼႆသေ ဢဵၼ်ႁႅင်းသိုၵ်းၶဝ်ၵေႃႈ ၶိုၼ်ႈၼမ်မႃးထိုင် မွၵ်ႈ 3000 ၸိူဝ်းၼႆႉ။ မိူဝ်ႈ 1995 လိူၼ်ဢေႃးၵၢတ်ႉ ၸဝ်ႈၶုၼ်သႃႇ ၸႂ်ႉဢႃးလႅင်ႇ ၵေႃႉပဵၼ်ၵူၼ်းၵႃႉ ယူႇတီႈတႃႈၶီႈလဵၵ်းၼၼ်ႉ ႁဵတ်းၵူၼ်းၵၢင်သေ ၵပ်းသိုပ်ႇၵၼ်တင်းလူင်ပွင်ၸိုင်ႈမၢၼ်ႈ။ မိူဝ်ႈႁူဝ်ပီ 1996 ၼၼ်ႉတႄႉ တပ်ႉသိုၵ်းမိူင်းတႆး MTA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉ ဢဝ်ၵွင်ႈလႅၵ်ႈဢဝ်ငမ်းယဵၼ်ၼႆယဝ်ႉ။ သဵင်ၵွင်ႈၵၢင်ႇဢမ်ႇတႅၵ်ႇသေၵမ်းသေ ၵႃႈပဵၼ်တပ်ႉသိုၵ်း MTA တင်းသဵင်ႈ ၽႅဝ်ၵႂႃႇတႂ်ႈတပ်ႉသိုၵ်းမၢၼ်ႈၵုမ်းၵမ်။ ဝၢႆးလင်ၼၼ်ႉ ၸဝ်ႈၶုၼ်သႃႇ ၶၢႆႉၵႂႃႇတီႈတႃႈၵုင်ႈသေ ယူႇသဝ်းၵတ်းၵတ်းယဵၼ်ယဵၼ် တႂ်ႈလူင်ပွင်ၸိုင်ႈ လူလွမ်တူၺ်းထိုင်ပၼ်။ မိူဝ်ႈဝၼ်းထီႉ 25 10 လိူၼ် ပီ 2007 ၸဝ်ႈၶုၼ်သႃႇ သဵင်ႈၵမ်သုတ်းမုၼ် လူၺ်ႈတၢင်းပဵၼ်ၵူၼ်းထဝ်ႈ တီႈဝဵင်းတႃႈၵုင်ႈ။ မိူဝ်ႈၼၼ်ႉ ဢႃႇယုမၼ်းၸဝ်ႈမီး 73 ပီယဝ်ႉ။ ၶေႃႈၵႂၢမ်းၸဝ်ႈၶုၼ်သႃႇ ဢၼ်ၵိုၵ်းပိုၼ်းဝႆႉၼႆႉ မီးယူႇၵမ်ႈၽွင်ႈ။ တႆးၼႆႉ လႆႈၼွၼ်းၼိူဝ်ၵူႇငိုၼ်းၵူႇၶမ်းၵေႃႈ ပဵၼ်ဝႆႉသၽႃႇဝၸၢတ်ႈပၢၼ်ၵူၼ်းယွၼ်း။ သွင် ၸႂ်ၵႂၢင်ႈ ၵႅပ်ႈ ၶႅင် ဢူၼ်ႈ ၸိူဝ်းၼႆႉ လူဝ်ႇမေႃႁူႉၸၵ်းၸႂ်ႉတိုဝ်း တီႈလႂ်တီႈၼၼ်ႈ။ သၢမ် ၶုၼ်သႃႇၼႆႉ ပဵၼ်တူၼ်ပတေႇသႃႇ မၵ်ႉငိုၼ်းမၵ်ႉၶမ်း။ ၵူၼ်းၸိူဝ်းၶႂ်ႈလႆႈငိုၼ်းၶႂ်ႈလႆႈၶမ်းၼၼ်ႉ မႃးၶဝ်ႇမႃးၶွၼ်းတူၼ်ၼႆႉ။ သီႇ ၶုၼ်သႃႇႁႃငိုၼ်းမႃးၵေႃႈ ၸႂ်ႉတိုဝ်းတႃႇတႆးၵူၺ်း။ ႁႃႈ ငိုၼ်းဢၼ်တႆးႁႃမႃးၼၼ်ႉ သိုဝ်ႉၵွင်ႈလၢင်းၼိုင်ႈ ယင်းဢမ်ႇၵုမ်ႇလႆႈ။ ႁူၵ်း သင်ဝႃႈယႃႈၽိၼ်ႇတေႁၢႆၵႂႃႇၼႂ်းလုမ်ႈၾႃႉတႄႉၼႆ တူဝ်ၶုၼ်သႃႇ တေၵႂႃႇၶၢမ်ႇတီႈ DEA ၶဝ်။ ၸဵတ်း ၶုၼ်သႃႇၼႆႉ ပဵၼ်ၽႃႉဢၼ်ၽၢႆမၢၵ်ႈၼိုင်ႈဢိူဝ်ႈ၊ သူၶဝ်ဢမ်ႇမေႃၸႂ်ႉတိုဝ်းၶုၼ်သႃႇ။ ပႅတ်ႇ ဢမ်ႇႁူမ်ႈၵၼ်တင်းၶုၼ်သႃႇသေ ဢၼ်တိုၵ်းႁႂ်ႈၶုၼ်သႃႇပေႃးလူမ်ႉၵႂႃႇၼႆႉ သူတေမီးၽွၼ်းလီသင်။ ၼိုင်ႈ ၶီႈယႃႈတေတိူဝ်းၼမ်မႃး ပီၼိုင်ႈယဝ်ႉပီၼိုင်ႈ။ သွင် ၵူၼ်းၵႃႉယႃႈၵေႃႈ ၼမ်တိူဝ်းမႃး။ သၢမ် ၵူၼ်းတူၵ်းၶွၵ်ႈယွၼ်ႉယႃႈၵေႃႈ ၼမ်မႃး။ သီႇ ပၼ်ႁႃယႃႈမဝ်းၵမ်ၵေႃႈ တိူဝ်းၼမ်မႃး ဝၼ်းၼိုင်ႈယဝ်ႉဝၼ်းၼိုင်ႈ။ ၵဝ်ႈ တႆးႁဝ်းၶႃႈၼႆႉ ယွင်ႈၼႃႇၵေႃႈဢမ်ႇလႆႈ တဵၵ်းၼႃႇၵေႃႈဢမ်ႇလႆႈ။ 10 တၢင်းၽိတ်းၼိုင်ႈဢၼ်ၼႆႉ ဢဝ်တၢင်းလီ 10 ဢၼ်မႃးႁူမ်ႇတူမ်ႈၵေႃႈဢမ်ႇလႆႈ။ 11 ပေႃးၵဝ်ၶႃႈဢဝ်ၶိုၼ်းမိူင်းတႆးလႆႈ ၵူၼ်းမိူင်းတႆး 8 လၢၼ်ႉပၢႆ တေလႆႈႁူမ်ၸူမ်းမူၼ်ႈသိူဝ်းၸွမ်းၵူၺ်း။ သေၸမ်ႉဝႃႈ ၵဝ်ၶႃႈၵႄႈလိတ်ႈလႆႈ ပျႃႉသၼႃႇယႃႈမဝ်းၵမ်ၼႆၸိုင် ၵူၼ်းတင်းလုမ်ႈၾႃႉၵေႃႈ တေလႆႈႁူမ်ၸူမ်းမူၼ်ႈသိူဝ်းၸွမ်း။ 12 သေၸမ်ႉၵဝ်ၶႃႈ ဢမ်ႇတၼ်းလႆႈႁၼ်မိူင်းတႆးလွတ်ႈလႅဝ်းသဝ်းၶေႃၵေႃႈ လုၵ်ႈလၢၼ်ၵဝ်ၶႃႈ ၵူၼ်းမိူင်းတႆး တေသိုပ်ႇႁၢပ်ႇဢဝ်ပုၼ်ႈၽွၼ်းၼႆႉသေ သိုပ်ႇၶဝ်ႈပွႆးတိုၵ်းၵႂႃႇယူႇဢမ်ႇႁၢင်ႉ။ ၼႆယဝ်ႉ ၶေႃႈၵႂၢမ်းၸဝ်ႈၶုၼ်သႃႇလၢတ်ႈဝႆႉၸိူဝ်းၼႆႉ မိူၼ်တင်းပိူင်းၼႄဝႆႉ ပိူင်ပဵၼ်ၵၢၼ်လုၵ်ႉၽိုၼ်ႉမိူင်းတႆး ပွတ်းဢွၼ်ႇတွၼ်ႈၼိုင်ႈယူႇယဝ်ႉ။ ဢေႃႈၶႃႈ ၶုၼ်သႃႇလႄႈၵဝ်ၶႃႈ ႁိုဝ် တွၼ်ႈဢၼ်ဝႃႈ ၶုၼ်သႃႇၵေႃႉဢၼ်ၵဝ်ၶႃႈႁူႉၸၵ်း တွၼ်ႈသွင် သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ သင်ၸိူင်ႉဝႃႈ ၶႃႈႁဝ်းဢွၵ်ႇသဵင်ၸိုဝ်ႈၵူၼ်း ဢမ်ႇၼၼ်ၵေႃႈ ၸိုဝ်ႈၽႂ်ဢမ်ႇပီႇၼႆၵေႃႈ ၶႅၼ်းတေႃႈပွင်ႇၸႂ်ပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။